လုၵ်ႈလၢၼ်ၶဝ်ၼႆႉ မိူဝ်ႈမၼ်းၼုမ်ႇ မိူဝ်ႈမၼ်းတိုၵ်ႉၵေႃႉလဵၵ်ႉ ပွႆႇၵႂႃႇသွၼ်ပိင်ႇၺႃႇမိူင်းၶႄႇၶဝ် ၶဝ်ႁဵတ်းၼႆ ယုတ်ႈဝႆႉၶဝ်ၼႆႉၶႃႈ။ ပိူၼ်ႈၵေႃႉယႂ်ႇမႃးၼႆႉ ၶဝ်ဢမ်ႇၸႂ်ႈပွႆႇမၼ်းၵႂႃႇႁဵတ်း ၵႂႃႇလႆႈဝႆႈၶႄႇ ႁဵၼ်းပဵၼ်ၶႄႇၼႆႉ ဢမ်ႇၸႂ်ႈၶႃႈ ဝႃႉၶဝ်ၼၼ်ႉၼႃႇ။ ပေႃးပဵၼ်တႆးသမ်ႉ ပေႃးပွႆႇၵႂႃႇႁဵၼ်း ၵႂႃႇယူႇမိူင်းထႆး ႁဵၼ်းလိၵ်ႈထႆး ဝၼ်းမိူဝ်းၼႃႈမႃး ၵႂၢမ်းတႆးဢမ်ႇၶႂ်ႈလၢတ်ႈဢႃႈ။ ၵူၼ်းလုၵ်ႈၵူၼ်းၼွင်တႆး ၵႂၢမ်းတႆး ပေႃးၶဝ်မီးလုၵ်ႈမႃးၺႃးၵၼ်ၼႃႇ ႁႆႈၵႂၢမ်းထႆး ႁႆႈၵႂၢမ်းထႆး သီႇသေႃႇသီႇသေႇယဝ်ႉဢႃႈ ၼႃႇ။ ႁႆႈၵႂၢမ်းတႆး ႁႆႈၵႂၢမ်းတႆး လေႃးၵႂၢမ်းထႆး ယဝ်ႉလႄႈ ယဝ်ႉဢႃႈ ၵၢၼ်ဝၢၼ်ႈၵၢၼ်မိူင်းတႆး ပဵၼ်ၸိူင်ႉႁိုဝ် ဢမ်ႇသူၼ်ၸႂ် မၼ်းဢဝ်လုၵ်ႈလၢၼ်မႃးသိုပ်ႇသၢၼ်တူၺ်း ၼႂ်းပိုၼ်ႉတီႈတုၵ်ႉၶၼၼ်ႉၼႃႇ ၵူၼ်းလူင်တႆး မိူၼ်ၸိူင်ႉၼၼ်ၼႃႇ။ ယူႇလႄႈ ၶဝ်ပွႆႇၵႂႃႇမိူင်းၶႄႇ ဢဝ်ႁပ်ႉပိင်ႇၺႃႇ ၵၢၼ်ၵႃႉၶၢႆယိူင်ႈၶႄႇ ၵၢၼ်ပၢႆးမိူင်းယၢၼ်ၶႄႇ ယိူင်ႈၶႄႇ ၵၢၼ်သိုၵ်းယိူင်ႈၶႄႇ ဢဝ်မႃးၸႂ်ႉၶိုၼ်းဢဝ်ဝႆႉ ပေႃးမႃးၸႂ်ႉၶိုၼ်းဢဝ်ၼႆ ယုၵ်ႉၸၼ်ႉၼႆႉတႄႉၵေႃႈ မႅၼ်ႈၼႃႇ ဝႃႉၶဝ်ၼႆႉ ၶဝ်တေယုၵ်ႉၸၼ်ႉၵၼ် တပ်ႉသိုၵ်းၶဝ်ၼႆႉၼႃႇ ပဝ်ႇယူႇသႅင်ၼႆႉ ယူႇတၢင်းလင်ၼႃႇ ၸဝ်ႈၵေႃႇဢၢင်ႈၶဝ်ၸိူဝ်းၼႆႉ မိူဝ်ႈလဵဝ်ၼႆႉ တိုၵ်ႉဢွၵ်ႇၼႃႈဢွၵ်ႇတႃ တၢၼ်ႇတၢၼ်ႇတၢၼ်ႇ ၵူၺ်းၵႃႈ ၶဝ်ၵေႃႈဝၢင်းၽႅၼ်ဢဝ်လုၵ်ႈၸၢႆးၶဝ်ၼႆႉ ၶိုၼ်ႈမႃးယိပ်းသိုၵ်းဢႃႉၼႃႇ။ ပဝ်ႇဢၢႆႈၶမ်းၼႆႉ ပဝ်ႇဢၢႆႈၶမ်းၼႆႉ တေပဵၼ်လုၵ်ႈၸၢႆးၵေႃႉထီႉသွင် ၶွင်ပဝ်ႇယူႇသႅင် မိူဝ်ႈလဵဝ်ၼႆႉ မႃးမီးဢႃႇၼႃႇပႃႇဝႃႇတၢင်းၵၢၼ်မိူင်းဢႃႉ ပိူဝ်ႈၵႂႃႇဢုပ်ႇမၢၼ်ႈၵေႃႈ ပွႆႇပဝ်ႇဢၢႆႈၶမ်းၵႂႃႇၼေႃႈ။ ၵမ်းၼႆႉ ၵႂႃႇဢုပ်ႇၸၢဝ်းၶိူဝ်းၵေႃႈ ပွႆႇၵေႃႉၼၼ်ႉၵေႃႉၼႆႉၵႂႃႇ။ ၶဝ်ၼႆႉ ၶဝ်သၢင်ႈၶိုၼ်ႈမႃး ၵူၼ်းမီးပိင်ႇၺႃႇၶဝ်ၼႆႉ ၶဝ်ၶိုၼ်းဢဝ်ၶဝ်မႃးယိပ်းသိုၵ်းၶဝ်ၶိုၼ်း။ ဢမ်ႇၸႂ်ႈဝႃႈ မီးပိင်ႇၺႃႇမႃးယိပ်းသိုၵ်းလႆႈႁိုဝ်ၵေႃႈ မၼ်းတိုၼ်းသုမ်းၶိုၼ်းၼႃႇ။ မိူၼ်ၸိူင်ႉၸဝ်ႈဝၢင်ႇၾႃႉ ဢဝ်ၸဝ်ႈဝုၼ်းဢွင်ႇမႃး ၸဝ်ႈဝၢင်ႇၾႃႉ ဢဝ်ၸဝ်ႈၽူင်းၼုမ်ႇမႃး ၸဝ်ႈဝၢင်ႇၾႃႉ ဢဝ်ၸဝ်ႈ ယၢင်ႇၼႆ ၸဝ်ႈၽူင်းႁၢၼ်မႃး ၸိူဝ်းၼၼ်ႉၼႆႉ ၶဝ်ၶႅၼ်ႇ ပိူၼ်ႈၼႂ်းမိူင်းႁဝ်းၼႃႇ ပိူၼ်ႈၶႅၼ်ႇၼႂ်းမိူင်းႁဝ်း။ ၵူၺ်းၵႃႈ ၼႂ်းဝူင်ႈၵၢင်ၶွင်ၵၢၼ်မိူင်းဝႃႈၼႆ မၼ်းယူႇလႆႈၶႅၼ်ႇၵၢၼ်မိူင်း ၶိူဝ်းတၢင်ႇၶိူဝ်းတေႃႇတၢင်ႇၶိူဝ်း တၢင်ႇမိူင်းတေႃႇတၢင်ႇမိူင်း မၼ်းၸင်ႇၵွႆႈဝႃႈၶႅၼ်ႇၶႃႈၼႃႇ။ တူၺ်းၶႃႈလူး ၸဝ်ႈဝၢင်ႇၾႃႉ ၵႂႃႇဢုပ်ႇမၢၼ်ႈဝႃႈ ၸႂ်ႉၸဝ်ႈၽူင်းၼုမ်ႇၵႂႃႇမိူဝ်ႈလႂ်ၶႃႈ။ ဢၼ်ၵၢၼ်ယႂ်ႇယႂ်ႇၼၼ်ႉ ဢၼ်တႅၼ်းတၢင်ၸိူဝ်ႉၶိူဝ်းတႆးၵႂႃႇၼေႃႈ ဢၼ်ၼၼ်ႉႁဝ်းယွၼ်းၶႂၢင်ႉဢိတ်းၼိုင်ႈၼေႃႈ။ ယွၼ်ႉပိူဝ်ႈၶဝ်ပဵၼ်တပ်ႉသိုၵ်းႁဝ်းလႄႈ ႁဝ်းလူဝ်ႇထတ်းသၢင်ၶဝ်လႆႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းထတ်းသၢင်ၶဝ်ၼႆ ၶဝ်တေဝႆႉပဵၼ်ၽူႈၶဵၼ်ၸႂ်ႈၼေႃႈ။ ႁဝ်းၵေႃႈထတ်းသၢင်ၶဝ်ၼႆ ဢမ်ႇၸႂ်ႈဝႃႈ ႁဝ်းၵေႃႈဝႆႉၶဝ်ပဵၼ်ၽူႈၶဵၼ် ႁဝ်းဢမ်ႇၸႂ်ႈ။ ယွၼ်ႉပိူဝ်ႈႁဝ်းၶႂ်ႈထတ်းသၢင်ဝႃႈ ၶဝ်ပဵၼ်ၽူႈၼမ်း ၼႂ်းၵမ်ႇၽႃႇလုမ်ႈၾႃႉၼႆႉ 193 ၸိုင်ႈမိူင်း တီႈပိူၼ်ႈထတ်းသၢင်ၽူႈၼမ်းၼႆႉ ဢမ်ႇမီးမိူင်းလႂ်ၶႃႈ။ ပေႃးၵူဝ်ပိူၼ်ႈထတ်းသၢင် ဢမ်ႇလူဝ်ႇႁဵတ်းသိုၵ်းသင်ၼႃႇ။ ႁဵတ်းၵူၼ်းဝၢၼ်ႈၵူၼ်းမိူင်း ယူႇၵႂႃႇၵိၼ်ၵႂႃႇၵူၺ်း ဢမ်ႇလူဝ်ႇယိပ်းလုၵ်ႈၼွင်ႉတပႄး ဢမ်ႇလူဝ်ႇၵိၼ်ၶွၼ်ႇၵူၼ်းမိူင်း ပေႃးၵူဝ်ပိူၼ်ႈထတ်းသၢင်ၶႃႈၼႃႇ။ ဢဝ်ဝႃႈၸိူင်ႉၼႆ ပေႃးၶဝ်ၸဝ်ႈငိၼ်းၵႂႃႇ တေၸၢင်ႈၽိတ်းၸႂ်ၵေႃႈပဵၼ်လႆႈဝႆႉ။ ၵူၺ်းၵႃႈ ႁဝ်းဢမ်ႇမီးၸေႇတၼႃႇ ႁႂ်ႈၶဝ်ၸဝ်ႈလႆႈလူႉသုမ်း။ ၵူၺ်းၵႃႈ ႁဝ်းယုၵ်ႉတူဝ်တႅၵ်ႈမၼ်းၵၼ်ၼေႃႈ။ ပေႃးဢုပ်ႇၵၢၼ်မိူင်းၼႃႈယႂ်ႇၼႃႈယႂ်ႇမၼ်းၼၼ်ႉၼႆႉ ဢုပ်ႇတေႃႇမိူင်းတေႃႇမိူင်း မၼ်းၵေႃႈ ၶိူဝ်းတေႃႇၶိူဝ်း တပ်ႉသိုၵ်းတၢင်ႇတပ်ႉသိုၵ်း မႃးဢုပ်ႇၵၼ်ၼႆႉ မီးၶႃႈၼေႃႈ။ ၸဝ်ႈယွတ်ႈသိုၵ်းၵေႃႈ ပႆႇမီးၶႃႈၵူၺ်း၊ ၸဝ်ႈဝၢင်ႇၾႃႉၵေႃႈ ပႆႇမီးၵူၺ်းမူတ်းလႄႈ။ တၢင်းၼႃႈမႃးၼႆႉ ၶႃတေဢဝ်ပႆ ၽႂ်ပဵၼ်ၶိုၼ်ႈပဵၼ်ၽူႈၼမ်းလႃႇၼႆ ၶႃတိုၼ်းဢဝ်လုၵ်ႈၸၢႆးၶႃၶိုၼ်ႈၶိုၼ်းၼႃႇ။ ၸိူဝ်ႉၶိူဝ်းတႆးၵေႃႈလီ တၢင်ႇၸၢဝ်းၶိူဝ်းၵေႃႈလီ ၵၢၼ်မိူင်းၼႆႉ မၼ်းၵႂႃႇၸွမ်းထႃႇယၢတ်ႈ မၼ်းပဵၼ်သၢၵ်ႈသူမ်ပတ်ႉၶွင်ၶဝ် မၼ်းပဵၼ်ဢမူၺ်ႇၶွင်ၶဝ်ဢၼ်ၼိုင်ႈဢေႃႈဝႃႈ။ မိူဝ်ႈၶဝ်တၢႆၵႂႃႇၵေႃႈ လုၵ်ႈၶဝ်ပုတ်းၵူၺ်းဝႃႈၼေႃႈ။ မၢင်ၵေႃႉၶဝ်ဝႃႈၼေႃႈ ပေႃးဝႃႈ ၵမ်ႈၼမ်ၵေႃႈ မၼ်းၸႂ်ႈမၢင်ၵေႃႉၼေႃႈ ၵမ်ႈၼမ်တေပဵၼ်ၸိူင်ႉၼၼ်ၼေႃႈ ၵမ်ႈၼမ်ၼႆႉတေပဵၼ်ၸိူင်ႉၼၼ်။ ၵူၺ်းၵႃႈ မၢင်ၵေႃႉတေဝႃႈ ႁဵတ်းသင်လႄႈ ၸဝ်ႈၵွၼ်းၸိူင်း ဢမ်ႇပွႆႇၵူၼ်းမႃး ၸဝ်ႈၵွၼ်းၸိူင်း မၼ်းၵေႃႈမီးလုၵ်ႈၸၢႆးလူး ႁဵတ်းသင်လႄႈ လုၵ်ႈၸၢႆးၸဝ်ႈၵွၼ်းၸိူင်း မႃးယိပ်းသိုၵ်းတဵမ်သုင်သုတ်းလႃႇၼႆ မၼ်းၵေႃႈတူၺ်းထႅင်ႈ ၸဝ်ႈၼမ်ႉၵၢၼ်းပဵင်းလႄႈၼေႃႈ။ ပေႃးၼမ်ႉၵၢၼ်းၶႅၼ်ႇဢဝ် ပိူၼ်ႈၵေႃႈတေဢဝ်ၶိုၼ်းၼႆၵေႃႈ ၵူၺ်းၵႃႈ ယၢမ်းၼၼ်ႉ မၼ်းၵေႃႈ ၸဝ်ႈၵွၼ်းၸိူင်းၵေႃႈ ပွႆႇလုၵ်ႈမႃး မိူဝ်ႈလဵဝ်လႄႈ မၼ်းလႆႈမႃးပဵၼ် ဢၼ်ၵပ်းသိုပ်ႇၵပ်းသၢၼ်ၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ယူႇၼႂ်းမိူင်းၵဵင်းမႆႇ ၵေႃႈမိူၼ်ၸိူင်ႉၼၼ် သိုၵ်းၶဝ်ၸိူဝ်းၼႆႉၵေႃႈ ႁဝ်းပႆႇႁၼ်ၼႃႇၼေႃႈ ႁဝ်းဝႃႈဢၼ်ပဵၼ်ၵေႃႉၼႆႉဢႃႈ ၵႂႃႇဢုပ်ႇတေႃႇၸုမ်းၼၼ်ႉဝႃႈ ၵႂႃႇဢုပ်ႇတေႃႇၶိူဝ်းၼႆႉဝႃႈ ၵႂႃႇဢုပ်ႇတေႃႇမိူင်းၼၼ်ႉဝႃႈ ပဵၼ်တူဝ်တႅၼ်းတပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၵႂႃႇၼႆ ႁဝ်းပႆႇႁၼ်။ တိုၵ်ႉယဝ်ႉၸဝ်ႈၸၢႆးငိုၼ်းၼႃႇ တိုၵ်ႉယဝ်ႉၸဝ်ႈ ၼႆႉ ၸဝ်ႈ ယၢင်ႇၼႆႉ ၸဝ်ႈၶိူဝ်း ယၢင်ႇၼႆႉ ၶဝ်ၵေႃႈပႆႇလိုမ်းၸိုဝ်ႈဢေႃႈ။ မၼ်းမီးဢမ်ႇပူၼ်ႉသၢမ်ၵေႃႉဝႆႉ သၢမ်သီႇၵေႃႉၼႆႉၵေႃႈ ဢၢတ်ႈၸႂ်ႈလႆႈ ဢၼ်ပဵၼ်တူဝ်တႅၼ်းၶွင်ၵၢၼ်မိူင်းၼႃႇ ဢၼ်ပဵၼ်ၸိူဝ်ႉၶႃႈသၢႆၵူၼ်းလူင်မၼ်းတႄႉတႄႉ မိူၼ်ၸိူင်ႉၶွင်ႇသီႇၶိုၼ်းၸိုင်ႈတႆး မိူၼ်ၸိူင်ႉၸဝ်ႈသိုၵ်းၼၼ်ႉ ပႆႇမီးၶႃႈဝႆႉၼေႃႈ။ လုၵ်ႈၶဝ်တႄႉမီး လုၵ်ႈၸၢႆးၸဝ်ႈသိုၵ်းတႄႉ မီးလၢႆၵေႃႉၶႃႈၼေႃႈ။ ၵူၺ်းၵႃႈ ႁႂ်ႈပေႃးဝႃႈ မႃးလႄႉလွၼ်ႉ မႃးၸူတ်ႇတဵၼ်ႇဢွၵ်ႇမႃး မႃးမီးၼႃႈမီးတႃ ၼႂ်းတူင်ႇဝူင်းၵူၼ်းတႆးႁဝ်းၼႆႉ မၼ်းမီးသေၵေႃႉၼႃႇ မီးသေၵေႃႉ။ ၶဝ်ၸိူဝ်းၼႆႉ မႃးပဵၼ်သထေးၵီႈၶွင်ၽႂ်ၶွင်မၼ်းမူတ်းဢႃႈ လုၵ်ႈၶဝ်လၢၼ်ၶဝ် သၢႆၶေႃးၼင်ႇသၢႆၶေႃး ၵႃႈၶႂ်ႈႁွႆႈဢႃႈၼႃႇ ငိုၼ်းၶမ်းၼင်ႇငိုၼ်းၶမ်း ၵႃႈၶႂ်ႈၸႂ်ႉဢႃႈ။ ပေႃးဝႃႈ ဢၼ်ၵႅၼ်ႇၶႅင်တႄႉတႄႉလႄႈ ႁဝ်းတေယုၵ်ႉတူဝ် မိူၼ်ၸိူင်ႉၵဝ်းလီၼိူဝ်ၼေႃႈ။ ၶိမ်ၸွင်ႇဢုၼ်ႇၼႆႉ လုၵ်ႈယိင်းသၢဝ်ၼႆႉ ဢႃႇယု 13 ဝႆႉ ပိူဝ်ႈႁၢင်ႈႁႅၼ်းၶဝ်ႈၵၢင် ႁၢင်ႈႁႅၼ်းဝႃႈ သိုၵ်းမၼ်းယူႇတီႈလႂ်တီႈလႂ် ဢဝ်ၶဝ်ႈၵႂႃႇလဵပ်ႈႁဵၼ်းတူၺ်းၵမ်းလဵဝ်ၼႃႇ။ ၵၢၼ်တိုၵ်းၵၢၼ်ယိုဝ်း ဢဝ်မႃးၶီႇလူတ်ႉထၢင်ႇၼႆႉ ၼင်ႇႁိုဝ်ၵူၼ်းသိုၵ်းမၼ်းတေယွမ်းႁပ်ႉ ဝႃႈမၼ်းၼႆႉပဵၼ်လုၵ်ႈၵူၼ်းလူင် ၵူၺ်းၵႃႈဝႃႈ မႃးယူႇၸွမ်းၵူၼ်းသိုၵ်းလႆႈၼႆႉ ၶိမ်ၸွင်ႇဢုၼ်ႇၼႆႉ ဢဝ်လုၵ်ႈယိင်းမႃး ပေႃးဢၼ်ဢဝ်ၸဝ်ႈဢႃႇၼႃႇတႄႉတႄႉ မိူဝ်ႈၶိမ်ၸွင်ႇဢုၼ်ႇၼႆႉ ပဵၼ်ၸဝ်ႈဢႃႇၼႃႇၶဝ်ၼႃႇ ၸဝ်ႈဢႃႇၼႃႇယိပ်းမိူင်း ဢၼ်ပဵၼ်ၶွမ်ႇမိဝ်ႇၼိတ်ႉတဵမ်တူဝ်ၵေႃႈ ၵိုတ်းမၼ်းၵေႃႉလဵဝ်ဝႆႉၼႂ်းၵမ်ႇၽႃႇၼႆႉ ၶိမ်ၸွင်ႇဢုၼ်ႇၼႆႉၶႃႈၼႃႇ။ ၸဝ်ႈဢုင်းၶိူဝ်း ပီႈၼွင်ႉႁဝ်း ယိၼ်းၸူမ်းၶႃႈၼႃႇ။ ဢဝ်ဝႃႈ ႁဝ်းၶႃႈမႃးတူၺ်း ၶဵၼ်ဢွၵ်ႇငိုၼ်းၼႆႉ မၼ်းဢၼ်ပွႆႇၵူၼ်းမၼ်းၵေႃႈ ၼႆႉၶိုၼ်ႈမႃးၼႆႉ မၼ်းၵေႃႈပွႆႇၶိုၼ်ႈမႃး ႁႂ်ႈၵူၼ်းတင်းၼမ်ႁူႉၵမ်းလဵဝ်ဢႃႈ။ တၢင်းၼႃႈၼႆႉ ထႃႇယၢတ်ႈၸိူဝ်ႉၶိူဝ်းၵၢၼ်မိူင်းၶဝ်ၼႆႉ ပဵၼ်ၵေႃႉၼႆႉ မၼ်းဝၢင်းဝႆႉၵမ်းလဵဝ်ၶႃႈ။ တႆးႁဝ်းၼႆႉ မီးၶႃႈလူး ၼႃႈ မီးၶႃႈ။ ၵႂႃႇတူၺ်းၸဝ်ႈပၢင်ႇၾႃႉၶႃႈလႄႈ မၼ်းယူႇလႆႈယူႇဢႃႈ ယူႇပဵၼ်ၸဝ်ႈသိုၵ်းမူတ်းယဝ်ႉဢႃႈ ၼႃႈ ပဵၼ်ၸဝ်ႈသိုၵ်းၸဝ်ႈႁၢၼ်မူတ်းယဝ်ႉဢႃႈ။ ၵူၺ်းၵႃႈ မၼ်းပဵၼ်ၸဝ်ႈသိုၵ်းၸဝ်ႈႁၢၼ် တွၼ်ႈတႃႇတႆးၶႃႈလႄႈ တွၼ်ႈတႃႇတပ်ႉသိုၵ်းတႆးႁဝ်းလႄႈ တွၼ်ႈတႃႇၵူၼ်းတႆးႁဝ်းၼၼ်ႉၵူၺ်းလႄႈ။ ၵူၺ်းၵႃႈ ႁႂ်ႈတၢင်ႇၶိူဝ်းပေႃးယွမ်းႁပ်ႉဝႃႈ ၵေႃႉၼႆႉၼႆႉ တေပဵၼ်တူဝ်တႅၼ်းၶဝ်လႆႈဝၼ်းမိူဝ်းၼႃႈ။ ၵေႃႉၼႆႉၼႆႉ ပဵၼ်တူဝ်တႅၼ်းဢုပ်ႇၼွၵ်ႈမိူင်း တေႃႇဝၼ်းမိူဝ်းၼႃႈၼႆႉ မီးၶႃႈဝႆႉ ၼႃႈ။ ပေႃးႁဝ်းႁဵတ်းၸိူင်ႉၼၼ်ၼႆ ပေႃးဢမ်ႇႁဵတ်းၸိူင်ႉၼၼ်ၼႆ ၸင်ႇႁဝ်းတေတၢင်ႇပိူင်ႈ ႁဝ်းမႃးတူၺ်းဝႃႉၶဝ်လူး မိူဝ်ႈလဵဝ် ဝႃႉၼႆႉ ၵေႃႉၼႆႉ ၸဝ်ႈၼႆႉ ၸဝ်ႈသိုၵ်းၸဝ်ႈႁၢၼ်ဝႃႉၼႆႉ မိူဝ်ႈလဵဝ်ၼႆႉ ၵူၼ်းၼုမ်ႇၵမ်ႈၼမ်ဢေႃႈၶႃႈ။ တႆးႁဝ်းၼႆႉ ၸဝ်ႈသိုၵ်း ၸဝ်ႈႁၢၼ်ၼႆႉ ၵူၼ်းထဝ်ႈလၢႆလၢႆၶႃႈ မိူဝ်ႈလဵဝ်ၼႂ်းတႆးႁဝ်း။ ၵူၼ်းၼုမ်ႇၼႆႉ တိုၼ်းပၼ်ၶိုၼ်ႈမႃးငၢႆႈငၢႆႈ။ ဢေႇၼႃႇ ဢမ်ႇၸႂ်ႈဝႃႈမီး ပေႃးမီးၵေႃႈ မွၵ်ႈပဵၼ်ၽူႈၼမ်းသိုၵ်းၵွၼ်ႇႁေ ၼႃႇ မွၵ်ႈပဵၼ်ၶုၼ်သိုၵ်းၵွၼ်ႇႁေ မွၵ်ႈပဵၼ်ၶုၼ်ႁၢၼ်ၵွၼ်ႇႁေ ၸိူင်ႉၼၼ်ၵူၺ်း။ ဢၼ်ပဵၼ်ၸဝ်ႈသိုၵ်းဝႃႈ ၸဝ်ႈႁၢၼ်ဝႃႈ ၸိူင်ႉၼၼ်ၼႃႇ တိုၼ်းပဵၼ်ၵူၼ်းၵႄႇၵူၼ်းထဝ်ႈလၢႆလၢႆ တႆးႁဝ်း ဢမ်ႇတၼ်းပိူၼ်ႈဢေႃႈ ၼႃႇ။ ၵူၼ်းၵႄႇၵူၼ်းထဝ်ႈၼႆႉ ထႅၵ်ႉၼူဝ်ႇလူဝ်ႇၵျီႇၵေႃႈ ဢမ်ႇတၼ်းပိူၼ်ႈၶႃႈလူး ၼႃႇ။ ၵၢၼ်ၵပ်းသိုပ်ႇၵပ်းသၢၼ်ၵေႃႈ ဢမ်ႇတၼ်းပိူၼ်ႈၶႃႈလႄႈ။ ၵူၼ်းလူင်တႆးႁဝ်း တေဝႃႈ ၵႂႃႇဢုပ်ႇမၢၼ်ႈတင်းသွင်ၵေႃႉၼႆႉ ပေႃးဝႃႈလူဝ်ႇလၢတ်ႈတေႃႇမၢၼ်ႈၼႆႉ တိုၵ်ႉလူဝ်ႇၸၵႃးပႅၼ်ဢေႃႈၶႃႈလူး မိူဝ်ႈလဵဝ်။ ၵမ်းၼႆႉ ပေႃးၵႂႃႇဢုပ်ႇတေႃႇတၢင်ႇၸၢဝ်းၶိူဝ်းၼႆႉ တေဢဝ်ၵႂၢမ်းတႆးၵႂႃႇလၢတ်ႈတေႃႇပိူၼ်ႈ ပွင်ႇၶႃႈလူး ၵႃႈတေလႆႈၸႂ်ႉၵႂၢမ်းမၢၼ်ႈၼႃႇ ၼႃႇ ဢမ်ႇတၼ်းပိူၼ်ႈၼႃႇ။ ဢုပ်ႇၵႂၢမ်းမၢၼ်ႈတေႃႇပိူၼ်ႈ ဢမ်ႇတၼ်းပိူၼ်ႈ ပေႃးဢုပ်ႇဢင်းၵိတ်ႉၼႆ ၶႅၼ်းဝႆႉၵႆၵႆဢႃႈ။ တႄႉဝႃႈ တႆးႁဝ်းတႄႉ ႁဝ်းထၢင်ႇလဵမ်ႈၸႂ်ၼႃႇ ပေႃးဝႃႈတႆးႁဝ်းၶႃႈၼၼ်ႉ ပိၼ်ႇပၢႆႇလႅၵ်ႈလၢႆႈၸိူင်ႉၼႆၼႆႉ ထႃႇယၢတ်ႈၵၢၼ်သိုၵ်းဢၼ်ဝႃႈၼၼ်ႉၼႃႇ ႁဝ်းဝႃႈ ပေႃးပဵၼ်ၸိူဝ်းပိူၼ်ႈၶိူဝ်းၶုၼ်ႁေႃၶမ်းၵေႃႈ ပိူၼ်ႈမိူင်းထႆး ပိူၼ်ႈႁွင်ႉဝႃႈ ထႃႇယၢတ်ႈၶဝ်ၼၼ်ႉၼႃႇ ပိူၼ်ႈၶုၼ်ႁေႃၶမ်းၼၼ်ႉၶႃႈၼႃႇ။ ပေႃးပဵၼ်မိူင်းႁဝ်းၵေႃႈ မၼ်းလူဝ်ႇလႆႈမီးၼႃႇ ၼႃႇ ဢၼ်တေသိုပ်ႇသၢႆၸိူဝ်ႉၶိူဝ်းႁဝ်းၼၼ်ႉ ၵူၼ်းၼုမ်ႇႁဝ်းၼၼ်ႉ ဢၼ်ပဵၼ်လုၵ်ႈလၢၼ်ၵူၼ်းလူင်ႁဝ်းၼၼ်ႉ မၼ်းလူဝ်ႇမီးၶႃႈ။ ဝၼ်းမိူဝ်ႈၼႆႉ ပေႃးပဵၼ်လုၵ်ႈၸဝ်ႈသိုၵ်း လုၵ်ႈၸဝ်ႈႁၢၼ်ၼႆ ဢၼ်ႁဝ်းၶႃႈႁၼ်ၼမ်ၼႃႇ ၼႂ်းတႆးႁဝ်းၼႆႉ ၵႂႃႇၸွမ်း KTV ႁေ ၵႂႃႇၸွမ်းလၢၼ်ႉၶႃႇရႃႇဢူဝ်ႇၵေႇႁေ ၵႂႃႇၸွမ်းၼၢင်းယိင်း ၶွပ်ႈၼႃႈၶွပ်ႈလင်ႁေ ၼႃႇ ဢၼ်ၵႂႃႇၸွမ်းတီႈလႂ်ၵေႃႈၼမ်ဢႃႈ ၵူၼ်းၼုမ်ႇတႆးႁဝ်း ဢၼ်ပဵၼ်ၸိူဝ်ႉသၢႆၸဝ်ႈသိုၵ်းၸဝ်ႈႁၢၼ်ႁဝ်းၶဝ်ၼၼ်ႉ ၵႂႃႇၼႅဝ်းတၢင်းၵၢၼ်မိူင်းတႄႉတႄႉ ဢမ်ႇမီး ၼႃႇ။ ႁႂ်ႈပေႃးဝႃႈ သူၼ်းတုမ်ၵူၼ်းမိူင်းဝၢၼ်ႈၼႆႉ သူၼ်းတုမ်ၵူၼ်းမိူင်းဝဵင်းၼႆႉ သူၼ်းတုမ်ၸိူဝ်ႉၶိူဝ်းၼႆႉ ဢမ်ႇမီးၶႃႈ ၼႃႇ။ ၼႂ်းတႆးႁဝ်းၶႃႈ မၼ်းဢေႇၶႃႈ။ ၼၼ်ႉမၼ်းလႆႈၼေႃႈဝႃႈ တႃႇႁဝ်းလႆႈမီးဢဵၼ်ႁႅင်းၵႅၼ်ႇၶႅင်လႄႈ ပူတ်းပွႆႇၸိူဝ်ႉၶိူဝ်းႁဝ်း တႆႇၵမ်မိုဝ်းပိူၼ်ႈ ဝၼ်းမိူဝ်းၼႃႈၼၼ်ႉ မၼ်းဢေႇၶႃႈ ၼႃႇ။ မၼ်းမိူၼ်ၸိူင်ႉဝႃႈ ၵဝ်ၵေႃႈမီးႁၢင်ႈႁေႃတီႈၼႆႈ မႂ်းၵေႃႈမီးႁၢင်ႈႁေႃမႂ်းတီႈၼႆႈ လုၵ်ႈၼွင်ႉတပႄးႁဵတ်းသိုၵ်းႁၢၼ်ဝၢင်းႁေႃပႂ်ႉၵေႃႈ တႃႇလႆႈဝၢၼ်ႈလႆႈမိူင်းၼႆႉ ဢမ်ႇမီးၼႃႇ။ တႃႇတူၺ်းထိုင်ပွၵ်ႉယွမ်ၵေႃႈ ဢမ်ႇမီး။ မၼ်းတႃႇတူၺ်းထိုင်ၼႃႈတီႈ ဢၼ်ၵူၼ်းလူင်မၼ်းၵုမ်းၵမ်ၼၼ်ႉတႄႉ တေႃႇတေမီးယူႇၼႃႇ တေႃႇတေမီးယူႇ။ တႄႇဝႃႈ ႁဝ်းၶႃႈထိုင်ဝႃႈ တႆးႁဝ်းၶႃႈၼႆႉၼႆႉ ဝၼ်းတၢင်းၼႃႈၼႆႉၼႆႉ ဝၼ်းတၢင်းၼႃႈၼႆႉၼႆႉ ပေႃးႁဝ်းမႃးတူၺ်း UWSA ၶဝ် ၽႅၼ်ၵၢၼ်သိုၵ်းၶဝ်ၼႆႉ မၼ်းလိုၵ်ႉၶႅင်ႈတႄႉတႄႉၼေႃႈ။ ပေႃးတူၺ်းၶဝ် မၼ်းၸင်ႇဝႃႈ ၶဝ်ၵႂႃႇဢုပ်ႇမၢၼ်ႈၼႆႉ ၶဝ်ၵႂႃႇဢုပ်ႇမၢၼ်ႈၼႆႉ ဢမ်ႇၸႂ်ႈဝႃႈ ၶဝ်ၵႂႃႇၵုမ်းႁူဝ်ပၼ်မၢၼ်ႈၶႃႈလႄႈ။ မၢၼ်ႈဝႆႉႁူဝ်ဝႃႈ ၶဝ်ၽဵင်ႇပဵင်းၵၼ်တင်းသိုၵ်းမၢၼ်ႈၼႃႇ မိူဝ်ႈလဵဝ်ဝႃႈၶဝ် ပိူဝ်ႈတႆးႁဝ်းၶႃႈၵႂႃႇလႆႈၶႃႈလူး ဢမ်ႇလႆႈၶႃႈလႄႈ ၼႃႇ။ ဝႃႉမႃးၸုမ်းမၢၼ်ႈ ၼုင်ႈၶူဝ်းသိုၵ်းဝႃႉမႃးၼႆႉ မၢၼ်ႈၼႆႉ ဢမ်ႇဝႃႈသင်။ ပေႃးတႆးၵႂႃႇၸုမ်းမၢၼ်ႈၼႆႉ ၼုင်ႈၶူဝ်းသိုၵ်းၵႂႃႇၸုမ်းမၢၼ်ႈၼႆႉလူး ဢမ်ႇလႆႈ ၺႃးတူၵ်းၶွၵ်ႈဢႃႈ ၼႃႇ။ ၽူႈသပ်းၶိူဝ်းၶုၼ်တႆးၶဝ် ၶတ်းၸႂ်ယူႇၶႃႈလူး ႁၼ်ဢဝ်မေးၼမ်ထူၼ်ႈ။ တႃႇတေၽႄႉၸိူဝ်ႉၶိူဝ်းတႆးတႄႉ ဢဝ်မေးၼမ်ၵေႃႈလႆႈ မၼ်းတွင်ႈသင်ႁႃႉ ၵမ်းလိုၼ်းမႃးလႆႈပၢႆႈၶႃႈၼႃႇ။ ပေႃးဝႃႈႁဝ်းမိူဝ်ႈလဵဝ်ၼႆႉ တီႈယူႇတႆးၼႆႉ ႁႂ်ႈပေႃးမၼ်းၵိုမ်းလီလီ ဝဵင်းလႂ်ဝဵင်းၼိုင်ႈၼႆႉ ႁဝ်းပႆႇဝႃႈၼမ်ဢႃႈ ႁဝ်းဝဵင်းလဵၵ်ႉလဵၵ်ႉၵွၼ်ႇ ဝဵင်းၼိုင်ႈၵူၺ်း ႁဝ်းပႆႇမီးၶႃႈမိူဝ်ႈလဵဝ် ၼႃႇ။ ၵႂႃႇတၢင်းၼႆႉ လိၵ်ႈတႆးႁဝ်း တဵမ်သဵင်ႈၵူႈပွၵ်ႉၵူႈယွမ်မႃးဝႃႈ လိူင်ၶီလိူင်တႆးႁဝ်း ပူၵ်းဢဝ်သဵင်ႈၵူႈပွၵ်ႉၵူႈယွမ်မႃးၼႆႉ မီးၶႃႈလူးမိူဝ်ႈလဵဝ် ၼႃႇ။ ဢၼ်တႆးႁဝ်းၶႃႈ ႁူမ်ႇလူမ်ႈလႆႈလီလီၼႆႉ မီးသီႇဝဵင်းဢႃႈ 55 ဝဵင်းၼႆႉ ဢၼ်ႁူမ်ႇလူမ်ႈလႆႈလီလီၵေႃႈ မီးဝၢၼ်ႈႁႆးႁေ မီးလွႆတႆးလႅင်းႁေၼႆႉၵူၺ်းၶႃႈလႄႈ တီႈမီးမၢၼ်ႈၼႆႉၼႃႇ။ ၸွမ်းတိၼ်ၼႆႉ ပိူၼ်ႈပႂ်ႉမူတ်းဢႃႈ။ ၵႂႃႇတၢင်းၼႆႉပဵၼ်သိုၵ်းမၢၼ်ႈ မႃးတၢင်းၼႆႉသိုၵ်းဝႃႉ ဢၼ်ၼႆႉ ၶူဝ်းၶဵဝ်ၵေႃႈယူႇမိူၼ်ၼၼ် တၢင်းၼႆႉၵေႃႈသိုၵ်းမၢၼ်ႈၼေႃႈ။ ၵမ်းၼၼ်ႉတႄႉ ပဵၼ်သိုၵ်းမၢၼ်ႈလႄႈသိုၵ်းဝႃႉၼၼ်ႉၵေႃႈလႄႈၼႃႇ။ တႄႇဝႃႈ ပေႃးတႆးယင်းတိုၵ်ႉဝႃႈ ဢဝ်ထၢတ်ႈပႃႇရမီႇ တိုၵ်ႉဝႃႈ ယၢင်ႇၼႆ ၶႅၼ်းလူႇၶႅၼ်းတၢၼ်း ဢၼ်ၼႆႉ တႃႇတေမႃးထွၵ်ႈပၼ် ယွၵ်ႇပၼ် တပ်ႉသိုၵ်းတႆးမႃးလႆႈ မၼ်းတၢၼ်းပိူၼ်ႈၼေႃႈၼႃႇ။ ၶူဝ်းၶွင်တႂ်ႈလိၼ်ႁဝ်း ဝေႃႇသႅင် ဝေႃႇငိုၼ်း ဝေႃႇၸိုၼ်း ဝေႃႇၶမ်း လိူဝ်ၼၼ်ႉၵေႃႈ ၼမ်ႉႁဝ်းၵေႃႈ တေဢမ်ႇၵႅတ်ႇၶႄလႆႈဢႃႈ။ ၼမ်ႉၼႆႉၵေႃႈ လမ်ႇလွင်ႈၶႃႈ။ ပေႃးၽႂ်ၵုမ်းၵမ်လႆႈ ႁူဝ်ၼမ်ႉႁဝ်းၼႆ ၼမ်ႉၼႆႉ ဢမ်ႇၶႂ်ႈပၼ်ၶဝ်ႈၼႃးၵေႃႉၼႆႉၼႆၵေႃႈ တဵင်ၽၢႆမႅတ်ႈလႄႈ ၶင်ဢဝ်ထႅင်ႈတၢင်း။ ပေႃးဝႃႈ ၶႂ်ႈႁႂ်ႈမၼ်းလူၵ်ႈၼႃးၶဝ်ၼႆၵေႃႈ ပွႆႇၽၢႆမၼ်း ၵႂႃႇဢႃႈ ၼႃႇ။ ဝၼ်းတၢင်းၼႃႈၼႆႉ ၼမ်ႉၵေႃႈ ပိူၼ်ႈတိုၼ်းတေသိမ်းဢဝ်ဢႃႈ တႆးႁဝ်းၼႆႉ ၼႃႇ။ မီးၼမ်ႉႁွၼ်ႉယႂ်ႇယႂ်ႇၸိူဝ်းၼႆႉ ၼမ်ႉတဵင်း ၼမ်ႉတွင်းၼေႃႈ ၼမ်ႉဢၼ်သဵင်ဝႃႈ ၼမ်ႉဢၼ်မီးယႂ်ႇမၼ်းၼႆႉၼေႃႈ ႁဝ်းဝႃႈၼမ်ႉ တင်းၼမ်ႉတူႈ တင်း ၽႃႇယေးယႂႃႇ လႃႈသဵဝ်ႈ ၵဵင်းတွင်း ပေႃးပိူၼ်ႈၵုမ်းၵမ်မႄႈၼမ်ႉႁဝ်းယႂ်ႇယႂ်ႇၸိူင်ႉၼႆယဝ်ႉၼႆလႄႈ ၼႃးသူၼႆႉ ပိူၼ်ႈဢမ်ႇၶႂ်ႈပၼ်ၼမ်ႉၵေႃႈ ယူႇတီႈႁဝ်းၵူၺ်းၼႃႇ။ ပေႃးဝႃႈၶႂ်ႈၼမ်ႉလူၵ်ႈၼမ်ႉလွင်း သူၶႂ်ႈသူၵွတ်ႇၽၢၼ်ၵေႃႈ ပွႆႇၼမ်ႉ ပွႆႇၽၢႆမၼ်းလူၵ်ႈမႃးႁႅင်းႁႅင်းၼႆ ပွႆႇဢႃႈ။ တႄႇဝႃႈ ႁဝ်းလူဝ်ႇမီးတပ်ႉသိုၵ်းၽွမ်ႉႁူမ်ႈၼႆႉ တႆးၼႆႉ ၵူၺ်းၵႃႈ ႁဝ်းၶႃႈၶႂ်ႈလၢတ်ႈၵေႃႈ မၼ်းတေဢမ်ႇပဵၼ်မႃးလႆႈ ပေႃးၵူၼ်းလူင်တႆးၼႆႉ ၶဝ်ဢမ်ႇလႆႈဝူၼ်ႉသွၼ်မိူၼ်ႁဝ်းၶႃႈလူး။ ပေႃးၶဝ်ဝူၼ်ႉသွၼ်မိူၼ်ႁဝ်းတႄႉ ၵူႈၵူၼ်းၶိူဝ်းႁဝ်းလႆႈပၢႆႈၵႂႃႇမိူင်းပိူၼ်ႈၼႆႉ ဢၼ်ပၢႆႈၵႂႃႇမိူင်းပိူၼ်ႈၸိူဝ်းၼၼ်ႉ ႁႂ်ႈၶဝ်ၵႂႃႇႁႃငိုၼ်းႁႃတွင်း ၼႅတ်ႈၸဵဝ်းပွၵ်ႈမႃးမိူင်းႁဝ်းဢေႈ။ ဢၼ်ယူႇၼႂ်းမိူင်းႁဝ်းၼႆႉၵေႃႈ ႁႂ်ႈၶဝ်ပေႃးထၢင်ႇႁဵတ်းထၢင်ႇႁၢင်ႈၵိၼ်ဢေႈ။ ဝၼ်းမိူဝ်ႈၼႆႉ သူၸဝ်ႈတူၺ်းၶႃႈလူး တပ်ႉသိုၵ်းတႆးႁဝ်းၼႆႉ လႆႈသူင်ႇသိုၵ်းႁဝ်းၼႆႉ ၵႂႃႇႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇပိူၼ်ႈၼၼ်ႉၼႃႇ။ သူၸဝ်ႈမိူဝ်းတူၺ်းၶႃႈလႄႈ ဢမ်ႇယုမ်ႇၶႃႈ လၢႆးၶႃႈ မိူင်းၵိုင် မိူင်းယႆ လၢႆတီႈလၢႆတၢင်းၵႃႈႁဝ်းဝႃႈၼေႃႈ။ မိူဝ်ႈလဵဝ်ၼႆႉ လၢမ်းမႃးထိုင်မိူင်းပၼ်ႇမိူင်းၼၢႆးၶႃႈၼႃႇ ၵႅင်ႉၶေႃးသဵၼ်ႇတိူဝ်ႇၼႃႇ။ တႄႇသိုၵ်းတႆးႁဝ်းၵေႃႈ ၽဵဝ်ႈလႆႈႁႃႉ ဢမ်ႇၽဵဝ်ႈလႆႈၶႃႈလူး ၸိူဝ်းၼႆႉ။ ပေႃးတေၵႂႃႇၽဵဝ်ႈ ပိူၼ်ႈဢဝ်ငိုၼ်းဢဝ်ပိူၵ်ႇပၼ်ၼႆ လႆႈငိုၼ်းၼႆမႃးၶႃႈၼႆႉ ယဝ်ႉၼႃႇ။ ဢၼ်ၼႆႉ တႆးႁဝ်းၶႃႈၼႆႉ ဢွၵ်းဢေႃတႆးၼႆႉ ႁဝ်းဢမ်ႇႁူႉတေလႆႈလၢတ်ႈၸိူင်ႉႁိုဝ် ၵူၼ်းလူင်တႆးႁဝ်းၶႃႈ ႁဝ်းဝႃႈၼေႃႈ။ သင်ဝႃႈမၼ်းသိုမ်းသပ်းဢွၵ်းဢေႃ မၼ်းဢႃႇယိူင်ႈမိူၼ်ဝႃႉၶဝ် ဝႃႉၶဝ် ၶိူဝ်းလဵၵ်ႉလဵၵ်ႉ တႃႇတေၶိုၼ်ႈမႃးလႆႈၼႆႉ ၶဝ်ဢမ်ႇၸႂ်ႈငၢႆႈ ၶဝ်လႆႈတေႃႇသူႈလိူဝ်ႁဝ်းတႄႉတႄႉ။ ၶဝ်ၼႆႉ လႆႈႁဵတ်းသိုၵ်းတႄႇမိူဝ်ႈဢႃႇယု 8 ၶူပ်ႇပုၼ်ႉၵွၼ်ႇၼႆႉ ၶဝ်ၼႆႉ လႆႈတေႃႇသူႈတႄႉတႄႉ တႃႇၶဝ်တေမီးႁႅင်းမွၵ်ႈၼႆႉ။ ပေႃးဢမ်ႇမေႃၵႂႃႇယိူင်ႈၽႂ်ၵေႃႈ ယိူင်ႈဝႃႉၵေႃႈလႆႈဢႃႈ ႁဝ်းဢမ်ႇၽိတ်းၸႂ်ၼႃႇ။ ၼၼ်ႉၵေႃႈ ၵႂႃႇယိူင်ႈပဢူဝ်းၵေႃႈလႆႈဢႃႈၼႃႇ။ ပဢူဝ်းၼႆႉ ပၢႆးမၢၵ်ႈမီးၼႆႉ ၵႄႈလိူဝ်ဢႃႇသီႇဢႅတ်ႉသ်ၼႃႇ ၼႃႇ။ မွၵ်ႇမႆႇလၢင်းၶိူဝ်း တေႃႇပေႃးထိုင် သီႇသႅင်ႇႁူဝ်ပူင်း လူင်းမိူဝ်းထိုင်တွင်ႇၵျီး ၸိူဝ်းပၢႆးမၢၵ်ႈမီးပဢူဝ်းၼႆႉ ၶုတ်းႁႄႈၶုတ်းၽွႆႈၼၼ်ႉၼႃႇ သူၼ်ၸႂ်ၽႂ် ၶဝ်လႆႈၼမ်ၼႃႇ။ ၼႂ်းတႆးႁဝ်းၼႆႉႁမ်ႉ ဢဝ်ပူၼ်ႉတေဝႃႈ ႁမ်ႉဝႃႈ ၸၢႆးၸွမ်မႃးသဵၼ်ႈၼႂ်းတႆး ပေႃးႁမ်ႉၵႂႃႇသဵၼ်ႈၼႂ်းၵေႃႈ ၶဝ်ၵေႃႈဢမ်ႇပွင်ႇၸႂ်ၶဝ်လူးၼႃႇ လွင်ႈတႄႉမၼ်းၵိူတ်ႇၶိုၼ်ႈၼႆႉ။ တႆးၼႆႉ ပၢႆႈၼမ်လိူဝ်ပိူၼ်ႈၶဝ်လူးၼႆႉ ပေႃးဢဝ်ၸၢဝ်းၶိူဝ်းဝႃႈၼႆ ၸၢဝ်းၶိူဝ်းႁႅမ်ပိူၼ်ႈ ႁႂ်ႈပိူၼ်ႈပၢႆႈတၢၼ်ႇတႆးလႃႇ ဢၼ်ဝႃႈၼႆႉ တႆးၼႆႉ မၼ်းယၢမ်ႈပဵၼ်ၶိူဝ်းၶုၼ်ၶဝ်လူး ပေႃးမၼ်းတုၵ်ႉၶၶၢၼ်ၶၢၼ် မၼ်းတုၵ်ႉၶတၢၼ်ႇတၢၼ်ႇ မၼ်းဢမ်ႇၶႂ်ႈၶၢမ်ႈမႃးၵေႃႈလႄႈ ၵမ်းၼႆႉ တႆးၼႆႉ မၼ်းမီးငႅၼ်ႇၼႃႇၼေႃႈ မၼ်းမီးငႅၼ်ႇၸိူင်ႉႁိုဝ်ၼႆ ငႅၼ်ႇဢဝ်တူဝ်လွတ်ႈတင်းၽၢႆႇမၼ်းၵေႃႈ ယွၼ်ႉမိူဝ်ႈ မၼ်းႁူႉဝႃႈ ၵႂႃႇႁဵတ်းသိုၵ်းတႆးၵေႃႈ သိုၵ်းတႆးဢမ်ႇၽွမ်ႉၵၼ် မၼ်းဢမ်ႇပွင်ႇသင်ႁႄႉ ၸုၼ်ႉလမ်ဝႃႈ ၵႂႃႇတၢင်းၼႃႈယင်းလီလိူဝ်ၼၼ်ႉတၢင်းလင် မၼ်းဝူၼ်ႉၸိူင်ႉၼႆ ပၢႆႈၵႂႃႇ ၵမ်းၼႆႉ ပေႃးပၢႆႈၵႂႃႇၼႆ တေႃႈတေမီးၵိၼ်ၼႆႉ ဢမ်ႇၸၢင်ႈပွၵ်ႈမိူဝ်းၶိုၼ်းဢဝ်ၵေႃႈၼႆ။ ပေႃးပွၵ်ႈမိူဝ်းၶိုၼ်း ဢၼ်မႃးမီးငိုၼ်းမီးတွင်းၼႆႉ ၶႂ်ႈပွၵ်ႈမိူဝ်းၶိုၼ်းၵေႃႈၼမ်ၼႃႇ။ ပေႃးတေမိူဝ်းႁဵတ်းဢၼ်ၼႆႉ ၵမ်းဝႃႈၸုမ်းၼၼ်ႉလူဝ်ႇယွၼ်းၶွၼ်ႇ ၸုမ်းၼႆႉၵေႃႈလူဝ်ႇယွၼ်းၶွၼ်ႇ ၵိူတ်ႇလုၵ်ႈဢွၼ်ႇမႃးၵေႃႈလူဝ်ႇႁဵတ်းသိုၵ်းၼႆ ဢဝ်ၵူၼ်းမီးငိုၼ်းၼၼ်ႉ လုၵ်ႉတၢင်ႇမိူင်းၶဝ်မိူဝ်းၼၼ်ႉ ၶိုၼ်းထွႆလင်ၶိုၼ်းၼႆတႄႉၼႃႇ။ မၢင်ၵေႃႉမိူဝ်းႁဵတ်းႁူင်းၵႆႇ မၢင်ၵေႃႉမိူဝ်းႁဵတ်းႁူင်းမူ မၢင်ၵေႃႉမိူဝ်းႁဵတ်းႁူင်းမႆႉ မၢင်ၵေႃႉဢၼ်ၵႆႉၵေႃႈမိူဝ်းႁဵတ်းသူၼ်ၶဝ်ႈၶီႇၶဝ်ႈၵၢပ်ႇၼမ်ၼႃႇ။ ၵမ်းလိုၼ်းသုတ်းမႃး မၼ်းဢွင်ႇႁႄႉ မၼ်းဢွင်ႇဢႃႈ သွင်ႇလႃႈမိူဝ်း ႁဵတ်းၵၢၼ်ဢၼ်ပိူၼ်ႈၵႆႉၼႆႉ လၢႆးၼႆႉတႄႉ ၼႆႁဵတ်းၼႆဢႃႈ။ ပေႃးမီးထူဝ်ႇၵေႃႈ ဢဝ်ထူဝ်ႇၵႂႃႇတၢင်ႇသၢႆး ၵႂႃႇတၢင်ႇႁိၼ်ၼႆႉ ၼၼ်ႉၼေႃႈ။ ပေႃးမီးၵႃးၵေႃႈ ဢဝ်ၵႂႃႇသူင်ႇတၢင်းၼႆႉတၢင်းၼႆႉ ၼမ်ႉမၼ်းၼႃႇ ၼမ်ႉမၼ်းႁဝ်းၵူၺ်းဢႃႈ ၵႃးၵေႃႈၵႃးႁဝ်း လႅဝ်မႃးၵေႃႈႁဝ်း သွမ်ႈႁဝ်း မီးၵေႃႈလဵဝ်ႁဝ်း မီးၽႂ်မႃးတူၺ်းထိုင်ဢႃႈ။ ၼႆႉ ၸုမ်းမၼ်းၼမ်ၶဝ် လူဝ်ႇပိူမ်ႉၵႂၢမ်းလႆႈၼႃႇ။ ပေႃးလူဝ်ႇတိုၵ်းၵၼ်မႃးၼႆၵေႃႈ ဢဝ်ၵူၼ်းမိူင်း ထူဝ်ႇဝႃႈၵႃးဝႃႈ ပေႃးပဵၼ်ထႅဝ် ပဵၼ်ထႅဝ် ပေႃးတႆး ပေႃးၸုမ်းလႂ်မႃးတိုၵ်းတႆးၵေႃႈယဝ်ႉ တႆးတေႃႇတႆးၵၼ်တိုၵ်းၵၼ်ၵေႃႈယဝ်ႉ ထူဝ်ႇၵႃးၼႆႉ ၵူၼ်းမိူင်းၵႂႃႇ ၼမ်ႉမၼ်းသႂ်ႇႁင်းၵူၺ်း။ မၢင်ပွၵ်ႈၼႆႉ ၸဝ်ႈထူဝ်ႇၸဝ်ႈၵႃးၵေႃႈ တၢႆၼႃႈသိုၵ်းပႅတ်ႈၵေႃႈမီး။ တႄႇဝႃႈ ၸိူင်ႉၼႆၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တႆးႁဝ်းၼႆႉ ၵူၼ်းလူင်တႆးႁဝ်းတႄႉ တင်းသွင်ၽၢႆႇၼႆႉ မၼ်းမီးၼႂ်းတၢင်းပၢႆးဝူၼ်ႉၵၢၼ်မိူင်း ဢၼ်လိုၵ်ႉလိုၵ်ႉတႄႉတႄႉၼႃႇ။ ၽႅၼ်ၵၢၼ်တေႃႇသူႈ တင်းသွင်ၽၢႆႇၼႆႉ သင်ဝႃႈမီးယူႇ တင်းသွင်ၵေႃႉတႄႉ ၸဝ်ႈပၢင်ႇၾႃႉၵေႃႈ မီးၽႅၼ်ၵၢၼ်လိုၵ်ႉလိုၵ်ႉ တႃႇၸိူဝ်ႉၶိူဝ်း၊ ၸဝ်ႈယွတ်ႈသိုၵ်းၵေႃႈ မီးၽႅၼ်ၵၢၼ်လိုၵ်ႉလိုၵ်ႉ တႃႇၸိူဝ်ႉၶိူဝ်း။ လုၵ်ႈလၢၼ်ၶဝ် တီႈၶဝ်လႆႈထၢင်ႇႁၢင်ႈႁဵၼ်း ထၢင်ႇႁၢင်ႈသွၼ်ၼၼ်ႉၼႃႇ ၸၼ်ဢဝ်မႃးၶိုၼ်းၸွႆႈၵၢၼ်ၶဝ်သဵင်ႈသဵင်ႈၼႃႇ။ ယိပ်းတီႈလႂ်ၵေႃႈယဝ်ႉ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၵေႃႈ မႃးလုၵ်ႈလၢင်းမႃးႁဵၼ်းမိူင်းထႆး ၸၼ်ဢဝ်မီးပိင်ႇၺႃႇၸိူဝ်းၼႆႉ ၶိုၼ်းမိူဝ်းပူၵ်းပွင် မိူဝ်းၵပ်းသိုပ်ႇၵပ်းသၢၼ်ၵူၼ်းၼႂ်းမိူင်းတႆးၶိုၼ်း။ ၸဝ်ႈပၢင်ႇၾႃႉၵေႃႈ ပွႆႇၵႂႃႇႁဵၼ်းမိူင်းၶႄႇ ၶိုၼ်းဢဝ်မႃးယိပ်းၵုမ်းၵမ် တူၺ်းၽႅၼ်ၵၢၼ်မိူင်းၶႄႇသေ ပူၵ်းပွင်ၸိူဝ်ႉၶိူဝ်းၶႃႈၵႂႃႇ။ ပေႃးၸိူင်ႉၼၼ်တႄႉ ဢေႃႈ မိူင်းထႆးၶိုၼ်ႈယႂ်ႇၵေႃႈ ယွၼ်ႉပိူဝ်ႈပိူၼ်ႈႁူမ်ႈၵၼ်၊ မိူင်းၶႄႇၶိုၼ်ႈယႂ်ႇၵေႃႈ ယွၼ်ႉပိူဝ်ႈပိူၼ်ႈႁူမ်ႈၵၼ်။ ႁႃးသွင်ၵေႃႉ တႃႇတေၶိုၼ်ႈယႂ်ႇၵေႃႈ ႁဝ်းလူဝ်ႇႁူမ်ႈၵၼ်။ မၼ်းလူဝ်ႇႁဵတ်းၸိူင်ႉၼႆၵၼ်ၼႃႇ ၵူၼ်းလူင်ႁဝ်းၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်လႆႈယူႇႁႃႉ ဢၼ်ႁဝ်းၶႃႈမုင်ႈမွင်းယူႇ ဢၼ်ႁဝ်းၼွၼ်းၽၼ်ယူႇၼႆႉ ပဵၼ်လႆႈယဝ်ႉ။ ပေႃးဢမ်ႇပဵၼ်လႆႈယဝ်ႉသမ်ႉ တိုဝ်ႉတၢင်းတႃႇတေပေႉပိူၼ်ႈၼႆႉ မီးယူႇႁႃႉၼႃႇ။ မၼ်းၵေႃႈ ႁဝ်းတေလႆႈၵႂႃႇပႂ်ႉဢဝ် မၢင်ႇၵထႃႉၸဝ်ႈၵၢင်းသိူဝ် ႁေႃးဝႆႉၵူၺ်းၼႄႇၼႃႇ။ ပေႃးမၢင်ႇၵထႃႉၸဝ်ႈၵၢင်းသိူဝ် ႁေႃးဝႆႉတႄႉ ဝၼ်းတၢင်းၼႃႈၼႆႉ မၼ်းမီးယူႇ။ ၵူၺ်းၵႃႈ ၸွင်ႇမၼ်းတေပဵၼ်မႃးလႆႈၼႃႇ။ ပေႃးတႆးႁဝ်းဢမ်ႇၽၢၼ်ႇသၢင်ႈႁဝ်းၵူၺ်း တေႃႇႁႂ်ႈၸဝ်ႈၵၢင်းသိူဝ် တွၵ်ႇဝႆႉ မၢၼ်ႇဝႆႉ ႁေႃးဝႆႉ မၢင်ႇၵထႃႉဝႆႉ တၢၼ်ႇႁိုဝ်ၵေႃႈ ပေႃးတႆးႁဝ်းယင်းမီးပၢႆးဝူၼ်ႉၸိူင်ႉၼႆၵေႃႈလႆႈ ၶႃႈထၢင်ႇလႆႈ တႆးဢၼ်ဝႃႈၼၼ်ႉ မၼ်းတေပဵၼ်တႆးမိူင်းဝႃႉ တေပဵၼ်တႆးမိူင်းပလွင်ႈ တေပဵၼ်တႆးမိူင်းပဢူဝ်း တေပဵၼ်တႆးမိူင်းၵူဝ်းၵၢင်ႉ တေပဵၼ်တႆးမိူင်းလႃးႁူႇ တေပဵၼ်တႆးမိူင်းထၼု ဢၼ်ႁူမ်ႈမၼ်းတင်းမူတ်းၵေႃႈ ပဵၼ်တႆးမိူင်းမၢၼ်ႈ။ ဢၼ်ပဵၼ်တႆးမိူင်းတႆးတႄႉ ၵူဝ်ၸၢင်ႈၵိုတ်းလွႆတႆးလႅင်းလႄႈ ဝၢၼ်ႈႁႆးၵူၺ်းၼေႃႈ။ ဢၼ်ပဵၼ်တႆးမိူင်းတႆး ၵုင်ႇလႆႈၵိုတ်းၵၼ်ၼႆၵူၺ်းၶႃႈ ႁဝ်းၼေႃႈ ႁဝ်းၶႂ်ႈၽၢၵ်ႇၵၼ်တႄႉ။ မိူဝ်ႈလဵဝ်ၶႃႈလႆႈ မိူင်းသူႈၼႆႉၵေႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းသူႈၼႆႉ မၢၼ်ႈၵဵပ်းသိုၵ်းဝႃႈၼႆ ႁဵတ်းႁိုဝ် မိူင်းသူႈၼႆႉ မိူင်းသူႈၵေးသီးၼႆႉ မၼ်းပဵၼ်ငဝ်ႈငုၼ်းလူင် ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းႁိုဝ်ပၼ်မၢၼ်ႈၵဵပ်းသိုၵ်း။ ၵမ်းၼႆႉ မႃးတူၺ်းၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး မိူင်းၼၢႆးဝႃႈ မိူင်းပၼ်ႇဝႃႈ မၢၼ်ႈၵဵပ်းသိုၵ်းဝႃႈ ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွင်ႇႁဵတ်းလႆႈ ႁဵတ်းလႆႈ။ ၼႂ်းၼႃႈတီႈဝႃႉ မီးမၢၼ်ႈတူဝ်လႂ်မႃးၵဵပ်းသိုၵ်းဝႃႉ ၼႃႇ။ ၼႂ်းၼႃႈတီႈၵူဝ်းၵၢင်ႉၵေႃႈ မီးမၢၼ်ႈတူဝ်လႂ်မႃးၵဵပ်းသိုၵ်းၵူဝ်းၵၢင်ႉ။ ၼႂ်းၼႃႈတီႈပလွင်ၵေႃႈ မိူဝ်ႈလဵဝ်ၵေႃႈ ၼႂ်းပလွင်ၵုမ်းၵမ်ဢႃႇ ဝဵင်းၼမ်ႉၶမ်း ဝဵင်းၼမ်ႉတူႈ ၸိူဝ်းၼႆႉၵေႃႈ မီးမၢၼ်ႈတူဝ်လႂ် တိုၵ်ႉမႃးၵဵပ်းဢဝ်ၶဝ်ႁဵတ်းသိုၵ်း။ ၼႂ်းၼႃႈတီႈတႆးသမ်ႉ တီႈလႂ်ၵေႃႈ ပိူၼ်ႈမၢၼ်ႈ ၵမ်းဝႃႈမၢၼ်ႈၵဵပ်းဢႃႇ ၵမ်းဝႃႈပဢူဝ်းၵဵပ်းဢႃႇ ၵမ်းဝႃႈဝႃႉၵဵပ်းဢႃႇ ၵမ်းဝႃႈၵူဝ်းၵၢင်ႉၵဵပ်းဢႃႇ ၵမ်းဝႃႈၶၢင်ၵဵပ်းဢႃႇ ႁဝ်းသမ်ႉမီးသင်လႃႇ သိုၵ်းတႆး ပေႃးတႃႇပၼ်ပိူၼ်ႈဢဝ်လီလီ။ ယွၼ်ႉပိူဝ်ႈႁဝ်းမီးသိုၵ်းတႆးၼႃႇ ႁဝ်းၶႂ်ႈပိုင်ႈတပ်ႉသိုၵ်းႁဝ်း ႁဝ်းၶႂ်ႈႁႂ်ႈၸိူဝ်ႉၶိူဝ်းႁဝ်းလႆႈမီးဢႃႇၼႃႇမိူၼ်ပိူၼ်ႈ ႁဝ်းၶႂ်ႈၸိူဝ်ႉၶိူဝ်းမီးထၢင်ႇႁၢင်ႈမိူၼ်ပိူၼ်ႈ ႁဝ်းလူဝ်ႇမီးတပ်ႉသိုၵ်းလုၵ်ႈလဵဝ် ၵႅတ်ႇၶႄပၼ်ပိူၼ်ႈ ပၼ်ပိူၼ်ႈ ၸႂ်ပၼ်ၸိူဝ်ႉၶိူဝ်းႁဝ်းမိူၼ်ပိူၼ်ႈ ၼေႃႈ။ မိူဝ်ႈလဵဝ်ၼႆႉ ႁဝ်းၵႅတ်ႇၶႄဝႆႉပၼ်ပိူၼ်ႈၼႆႉၼႃႇ ပေႃးၸုမ်းၼႆႉၵႂႃႇၵုမ်းၵမ်လႆႈၼႃႈလိၼ်ၼႆၵေႃႈ ႁွင်ႉလႃးပၢၼ်းၶႄႇမႃးၶုတ်းဢဝ်ၶူဝ်းၶွင်လိၼ်ၼၼ်ႉၼႃႇမႄႈ ၸမ်သဵင်ႈၵေႃႈ ၶၢႆႉတီႈမႂ်ႇ။ ၸုမ်းၼႆႉၵေႃႈ ၵႂႃႇၵုမ်းၵမ်လႆႈဝဵင်းၼႆႉဝႃႈၼႆၵေႃႈ ၶူဝ်းၶွင်လိၼ် တႂ်ႈလိၼ်ပႃႇမႆႉ သႂ်ႇသႂ်ႇမႃး တပ်ႉသိုၵ်းႁဝ်းၵႂႃႇပႂ်ႉပၼ်ၵႅင်ႉၶေႃးသဵၼ်ႇတိူဝ်ႇ ၵမ်းမႃးဢိူင်ႇၼၼ်ႉၼႃႇ ၵမ်းမႃးဝၢၼ်ႈၼႆႉဝႃႈ ၶဝ်ပႂ်ႉၵေႃႈ ပေႃးၶဝ်ၶၢၼ်းၵူၼ်းဝၢၼ်ႈမႃးပႂ်ႉပၼ်ထႅင်ႈ ၵူၼ်းဝၢၼ်ႈၼႃႇ ႁေႃၶဝ်ၸွၵ်းပၵ်းၸွၵ်းၼႆၵႂႃႇထႅင်ႈ။ ပေႃးထႃႈမီးတပ်ႉသိုၵ်းလႆႈမိူၼ်ၸိူင်ႉၼႆၵေႃႈလႆႈ မီးၵေႃႈဢမ်ႇလီႁိုဝ် ၼႆၼႃႇ။ ပေႃးႁဝ်းဢၼ်မီးယူႇတႄႉတႄႉၵေႃႈ မၼ်းလူဝ်ႇပဵၼ်တပ်ႉသိုၵ်းဢၼ်ပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်ၵေႃႈယဝ်ႉ။ ၸိုင်ႈတႆးဢၼ်ဝႃႈၼႆႉ ႁဝ်းလၢႆလၢႆၸႄႈဝဵင်းၵေႃႈယဝ်ႉ ယႃႇပေႁႂ်ႈဝႃႈပဵၼ်ၸၢဝ်းၶိူဝ်းတႆးမိူင်းၼၼ်ႉၼေႃႈ ၸၢဝ်းၶိူဝ်းတႆးမိူင်းၼႆႉ မိူဝ်ႈလဵဝ်တႄႉ ႁဝ်းပဵၼ် ပေႃးၵႂႃႇၼႂ်းပၢင်ၼႂ်းၼႃႈတီႈဝႃႉၵုမ်းၵမ်ၵေႃႈ ဝႃႉတိုၼ်းလၢတ်ႈဝႃႈပဵၼ်ၸၢဝ်းၶိူဝ်းတႆးၼႂ်းမိူင်းဝႃႉ။ ပေႃးၵႂႃႇၼႂ်းၼႃႈတီႈပလွင်ၵေႃႈ ႁဝ်းပီႈၼွင်ႉတႆးၼမ်ႉၶမ်းၵေႃႈ ႁႆႈၵွင်ႈႁႆႈမွင်း သိူဝ်ႈၶူဝ်းတဵမ်ယုတ်းတဵမ်ၸုမ်ႇ ပိူၼ်ႈၵေႃႈဝႃႈ ၵူၼ်းၸၢဝ်းၶိူဝ်းမိူင်းပလွင် ၸၢဝ်းၶိူဝ်းတႆးၼႂ်းမိူင်းပလွင်။ ပေႃးၸူးဝႃႉၵေႃႈ ၸူးၵူဝ်းၵၢင်ႉၵေႃႈ ၸၢဝ်းၶိူဝ်းတႆးၼႂ်းမိူင်းၵူဝ်းၵၢင်ႉ သႂ်ႇၶူဝ်းတႆးၼႆႉ ႁဵတ်းၽၢင်ႁၢင်ႈပွႆးပိူၼ်ႈၵေႃႈလႆႈႁဝ်း။ ပေႃးၼႆ ဢမ်ႇလီၸႂ်လဵၵ်ႉၶႃႈၼႆ တပ်ႉသိုၵ်းႁဝ်း လုၵ်ႉယႂ်ႇလုၵ်ႉလူင် ၵုမ်းၵမ်ႁူၺ်ႈလွႆ ႁူၺ်ႈလၢႆလုၵ်ႈ ဢမ်ႇလီၸႂ်လဵၵ်ႉၶႃႈၼႃႇ။ ၸိူဝ်ႉၶိူဝ်းတႆးၵဝ်ႁႆးႁေႃၼႆႉ ဢမ်ႇလီၸႂ်လဵၵ်ႉၶႃႈၼႃႇ။ ပေႃးဝႃႈတေပဵၼ်မိူင်းတႆး ၵႂႃႇၼႆၵေႃႈ မိူင်းတႆး ၵႂႃႇၼႆ မိူင်းတႆး ပေႃးတူၺ်းၼႂ်းၼႃႈတိၼ်ပိူၼ်ႈၵုမ်းၵမ်ၼႆ တႆးပေႃးဢမ်ႇၶႂ်ႈၸၢင်ႈလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းဢဝ်မူတ်းလႄႈ ဢမ်ႇၸၢင်ႈလၢတ်ႈဢဝ်ဢႃႈၼေႃႈ။ ပေႃးမုၼ်ၸဝ်ႈၵေႃႈ မီးၼႃႈတီႈႁေႃးတြႃးပၼ်ႁဝ်းၶိုၼ်ႈၼိပ်ႉပၢၼ်ႇၼႆ ႁေႃးပၼ်ၵူၼ်းထဝ်ႈၵူၼ်းၵႄႇ ပႃးၵၼ်ၵႂႃႇၼိပ်ႉပၢၼ်ႇၼႆ ပေႃးၼႂ်းပိုၼ်ႉတီႈပိူၼ်ႈဢဝ်ၼႃႇ ဢမ်ႇၸၢင်ႈလၢတ်ႈဢဝ် ၵၢၼ်ဝၢၼ်ႈၵၢၼ်မိူင်းၼႃႇ။ တႃႇတေၵႂႃႇႁူၺ်းသူၼ်းတုမ်မႃးပၼ်ဢေႃးဝႃႇတ ၼႂ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ယူႇၵၢၼ်ၵိၼ် ၵၢၼ်ပူၵ်းပွင်ၵၼ် ၼႂ်းၼႃႈတီႈပိူၼ်ႈၼႆႉ ႁဝ်းဢမ်ႇႁဵတ်းလႆႈႁဝ်း။ ၶိင်းၵၢင်ႉၶိင်းၵႄႇ ဝၢၼ်ႈတေႃႇဝၢၼ်ႈ ဢိူင်ႇတေႃႇဢိူင်ႇ မႃးၶိုၼ်ႈပၢင်ၵုမ်ၵေႃႈ ပိူၼ်ႈလၵ်ႉမႃးယိုဝ်းဝႆႉယဝ်ႉ မိူဝ်ႈလဵဝ်ၼႃႇ ၼႃႇ။ ပေႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်း ပေႃးလၢတ်ႈဝႃႈ မိူဝ်ႈၽုၵ်ႈႁဝ်းတေၵႂႃႇတီႈတၢင်း မႃးၶိုၼ်ႈပၢင်ၵုမ် ၸူႉၵၼ်ဢုပ်ႇၵၼ်ၼႃႇ ၸိူင်ႉၼႆ ပိူၼ်ႈပၼ်ႁဝ်းလွတ်ႈလႅဝ်းဢႃႈ ၼႃႇ။ ထႅင်ႈတၢင်ႇဝၼ်းမႃးၵေႃႈ ႁဝ်းတေၵႂႃႇလၢင်ႉႁွင်ႈ မႃးၸူႉၵၼ် ၵူႈႁိူၼ်းၵူႈဢိူင်ႇၵူႈဝၢၼ်ႈ ၼၼ်ႉၼႃႇ ႁဝ်းတေလႆႈၵႂႃႇလွတ်ႈလႅဝ်း။ ႁဝ်းတေႁဵတ်းပွႆး သႂ်ႇၶဝ်ႈၵေႃႉတၢင်ႇသၢမ်ၶၢႆးလႄႈ ၵေႃႉပေႇသွင်ပေႇ ၵေႃႉၶၵ်ႉသွင်ၶၵ်ႉလႄႈၼႃႇ တႄႉ ပိူၼ်ႈတေပၼ်ႁဝ်းလွတ်ႈလႅဝ်းယူႇ။ ပေႃးတႃႇဝႃႈ တႃႇၸိူဝ်ႉၶိူဝ်း တႃႇၸွႆႈထႅမ်တပ်ႉသိုၵ်းႁဝ်းဝႃႈ တႃႇၸွႆႈထႅမ်ပၢႆးပိင်ႇၺႃႇႁဝ်းဝႃႈ တႃႇၸွႆႈထႅမ်ၵၢၼ်မိူင်းႁဝ်းဝႃႈၼႆ ဢၼ်ၼၼ်ႉတႄႉ ဢမ်ႇၸၢင်ႈႁဵတ်းလွတ်ႈလႅဝ်းဝႃႈ ၼႃႇ။ ၵႂႃႇယူႇၸွမ်းတူင်ႈႁႆႈတူင်ႈၼႃး တိုၵ်ႉလႆႈသွပ်းသႅပ်းၵၼ်ၼႃႇ ဢမ်ႇႁူႉ မိူဝ်ႈၸဝ်ႈမၼ်းယူႇၸွမ်းႁိမ်းႁွမ်းမၼ်းၼႆႉ ပဵၼ်ၸႂ်ၽႂ်ဢမ်ႇႁူႉၼႆၵေႃႈ လၢတ်ႈၵၢၼ်မိူင်း ဝၢၼ်ႈၼွၵ်ႈ တိုၵ်ႉလႆႈသွပ်းသႅပ်းလၢတ်ႈတေႃႇၵၼ်ၼႃႇ မိူဝ်ႈလဵဝ်ၼႃႇ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆၼႆ ယွၼ်ႉပိူဝ်ႈၵူၼ်းလူင်တႆးၼၼ်ႉ ယူႇၼိူဝ်လွႆသုင်ၼႃလၢႆးလႄႈ မုင်ႈႁၼ်တူၺ်းတီႈတႅမ်ႇမၼ်းၼႃႇ မိူဝ်ႈလဵဝ်ၼႆႉ ၼႃႇ တွၼ်ႈလႂ်မၼ်းၽွမ်ႉၵၼ် တႃႇၸွမ်တိုၵ်းသူၼ်းၼႆႉ မၼ်းၽွမ်ႉၵၼ်ၼႆႉ ၶဝ်ၵေႃႈတိုၵ်းသူၼ်းမႃးပဵၼ် 5-6 ပီဢေႃႈ ၵေႃႈမၼ်းၽွမ်ႉၵၼ်လႆႈ ယွၼ်ႉပိူဝ်ႈ ဢမ်ႇယၢင်ႈႁၢၵ်ႈၵၢၼ်မိူင်းႁဝ်းလူင်းလိုၵ်ႉမိူၼ်ပိူၼ်ႈလႆႈ ၼႃႇ ယွၼ်ႉပိူဝ်ႈဢမ်ႇဝႆႉႁၼ်ၵႃႈၶၼ် ၼေႃႇတႅၼ်းၶိူဝ်းႁဝ်း ဝၼ်းမိူဝ်းၼႃႈ ၵေႃႉလႂ်ၵေႃႈ ပိူၼ်ႈၵေႃႈယူႇမိူင်းထႆး လုၵ်ႈလၢၼ်ၵေႃႈလႆႈဝႆႈထႆးဢဝ်သႂ်ႇဢဝ်မိူဝ်း ပိူၼ်ႈၵေႃႈယူႇမိူင်းၶႄႇၵေႃႈ မၼ်းလႆႈယူႇမိူင်းၶႄႇတႄႉလူး ယူႇမိူင်းပၢင်သၢင်းၼၼ်ႉလႄႈ မိူင်းတႆးၼၼ်ႉလႄႈ ဝႃႉၵုမ်းၵမ်မၼ်းၼႃႇၼေႃႈ။ ပေႃးလႆႈယူႇပၢင်သၢင်းၼႆၵေႃႈ ဝႃႉၵုမ်းၵမ် ဝၼ်းမိူဝ်းၼႃႈမႃးၵေႃႈ သွၼ်လိၵ်ႈၶႄႇၵေႃႈ ၵႃႉၵႃႉၶၢႆၶၢႆလႄႈ လႆႈမႃး ၶိုၼ်းၵဝ်ၵေႃႈ ပိုတ်ႇႁူင်းလိုဝ်ႈသဝ်းၵေႃႈလႆႈလႄႈ ပေႃးယွၼ်းမႃးႁဵတ်းသိုၵ်းၼႆၵေႃႈ မီးငိုၼ်းဢဝ် ငိုၼ်းဢဝ်တႅၼ်းတၢင်တပ်ႉသိုၵ်းၵေႃႈ လႆႈၼႃႇ ၵတ်းယဵၼ်ဢဝ်ၼႃႇၵေႃႈ ၼႆႉ ၵူၼ်းလူင်ႁဝ်းတႄႉ ၵႂႃႇလၢႆးၼၼ်ႉၼႆႉၼႃႇ မိူဝ်ႈလဵဝ်ၼႆႉ ၼႃႇ ၵူၼ်းသိုၵ်းႁဝ်းတေႁဵတ်းတႄႉ မႃးၵူႈဢိူင်ႇ မႃးၵူႈဝၢၼ်ႈၼေႃႈ မႃးၵူႈဝဵင်း ပႆတိၼ်လၢႆဢွၵ်ႇမႃး လတ်းႁူၺ်ႈလတ်းလွႆ ႁဵတ်းတႄႉ ၵူၼ်းသိုၵ်းႁဝ်းၼႆႉ ၼႃႇ သၢႆႉၵႂႃႇသၢႆႉ တင်းပီတင်းလိူၼ်ၼေႃႈ လႅၼ်ႈဢဝ်တင်းပီတင်းလိူၼ်ၼေႃႈ ၵိၼ်ၸၢင်ႈၼွၼ်းၵတ်းဢဝ်တင်းပီတင်းလိူၼ်ၼေႃႈ သိုၵ်းႁၢၼ်ႁဝ်းၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈၵေႃႈ ဢမ်ႇၸဵမ်ၼမ် ၵူၺ်းၵႃႈ ၵူၼ်းဝၢၼ်ႈႁဝ်း ဢေႇလူင်းၼႃႇ ၼႂ်းၶၢဝ်းယၢမ်းမၼ်း သိုၵ်းႁၢၼ်ႁဝ်းၼမ်ၶိုၼ်ႈၼႃႇ ၽႂ်မၼ်းပေႃး ၽဵင်ႇၵၼ်ၼေႃႈ သိုၵ်းႁၢၼ်မၼ်းၵေႃႈ ၼမ်ၶိုၼ်ႈၼႃႇ ၵူၼ်းမိူင်းႁဝ်းၵေႃႈ ၵတ်းယဵၼ်ၶိုၼ်ႈၼႃႇ ၵူၼ်းမိူင်းႁဝ်းၵေႃႈ ၼမ်ၶိုၼ်ႈၼႃႇ မၼ်းလုၵ်ႉၶိုၼ်ႈၸိူင်ႉၼႆၼႃႇ မိူဝ်ႈလဵဝ်တႄႉ သိုၵ်းႁဝ်းတႄႉ ၼမ်လႄႈ ၵူႈပွၵ်ႈတႄႉတႄႉ ၼႃႇ ၵူၺ်းၵႃႈ ၵူၼ်းမိူင်းၼႃႇ ဢေႇၼႃႇ ပေႃးၵဵပ်းသိုၵ်းမႃးလႆႈ 10 ၵေႃႉၼႃႇ ဝၢၼ်ႈၼၼ်ႉ ပိူၼ်ႈၶႂ်ႈႁၢမ်းမႃးၼႃႇ တေႃႈၼင်ႇႁဝ်းပၢႆႈမႃးမိူင်းထႆး ႁဝ်းတမ်ႉဢမ်ႇၶႂ်ႈမိူဝ်းၼေႃႈ။ ဢမ်ႇၸႂ်ႈဝႃႈဢမ်ႇၶႂ်ႈမိူဝ်းၶႃႈ။ တႆးၼႆႉ ႁူဝ်ပၢၵ်ႇၼႆႉ 99 ပုၼ်ႈၼႆႉ ၶႂ်ႈမိူဝ်းၵၼ်မူတ်းဢႃႈ။ မိူဝ်းယဝ်ႉ မၼ်းပႆႇသၢင်ႇတေႃႇ၊ မိူဝ်းယဝ်ႉ မၼ်းမိူၼ်ၸိူင်ႉၼင်ႇပႃလႅၼ်ႈၶဝ်ႈၼႂ်းဝူၵ်ႇသွၵ်းၵူၺ်း။ ယွၼ်ႉဢၼ်လႂ် မၼ်းမီးတၢင်းမုင်ႈမွင်းလႄႈ မၼ်းပႆႇမိူဝ်းၵူၺ်း။ ဢမ်ႇၸႂ်ႈဢမ်ႇၶႂ်ႈမိူဝ်းၶႃႈ ပီႈၼွင်ႉၶဝ်ၼေႃႈ၊ ၶႂ်ႈမိူဝ်းၶႃႈၼေႃႈ။ ပၼ်ႁႅင်းတႃႇသေႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈႁၼ်ထိုင်ၸိူင်ႉႁိုဝ် ဢွင်ႇသၢၼ်းထုၵ်ႇၽုတ်းတူဝ်။ ဢၼ်ၼႆႉပဵၼ်ၵဵမ်းၵၢၼ်မိူင်းၶွင်သိုၵ်းမၢၼ်ႈၼႆၶႃႈ။ ယွၼ်ႉပိူဝ်ႈၶႂ်ႈႁႂ်ႈတၢင်ႇမိူင်းလူတ်းယွၼ်ႇပၼ်ႁႄ လွင်ႈဢၼ်မိပ်ႇငႅၼ်းၵၢၼ်ၵႃႉၶၢႆသိုၵ်းမၢၼ်ႈ ယဝ်ႉၵေႃႈ ႁႂ်ႈမိူင်းထႆးၼႆႉ မီးသီႇရိၼႃႈတႃဢိတ်းၼိုင်ႈ တီႈလႆႈႁပ်ႉသိုၵ်းမၢၼ်ႈ။ ယႃႇပေႁႂ်ႈမိူင်းထႆးၼႆႉ ထုၵ်ႇတၢင်းသႄႉၼႄႁႅင်းၼႃႇလၢႆ။ ႁႂ်ႈဝႃႈမိူင်းထႆးၼႆႉၵေႃႈ ပဵၼ်ႁႅင်းဢီးသူၼ်းပၼ်လႄႈ ပွႆႇဢွင်ႇသၢၼ်းသူႉၸီႇ ဢွၵ်ႇၼႃႈဢွၵ်ႇတႃၵၼ် မွၵ်ႈၵႃႈၼၼ်ႉၼႃႇၶႃႈၼေႃႈ။ ပီႈလၢတ်ႈမႅၼ်ႈတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပၼ်ႁႅင်းၶႃႈၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ อยากกลับแต่ไม่รู้จะทำอะไร ၼႃႇၶႃႈၼေႃႈ။ ၵၢၼ်ၼႆႉမၼ်းၼမ်ၼႃႇၶႃႈ။ မိူင်းႁဝ်းၵၢၼ်ၵႃႉၶၢႆၼႆႉ ငၢႆႈလိူဝ်မိူင်းထႆးၼႆႉၵွၼ်ႇၼေႃႈ။ သင်ဝႃႈမၼ်းမီးလွင်ႈႁူမ်ႇလူမ်ႈၵႃႈႁဝ်းဝႃႈၼေႃႈ၊ သင်မီးလွင်ႈႁူမ်ႇလူမ်ႈၼႆ တပ်ႉသိုၵ်းႁဝ်းၽွမ်ႉႁူမ်ႈၵၼ်ၼႆ ၵၢၼ်ၵႃႉၶၢႆမိူင်းႁဝ်းၼႆႉ ငၢႆႈလိူဝ်မိူင်းၼႆႉထႅင်ႈ။ ၼႂ်းမိူင်းၼႆႉ ႁဝ်းတေၵႂႃႇႁဵတ်းဢၼ်ၼၼ်ႉၵေႃႈ မီးထူဝ်ႇၼဝ်ႈ တႃႇတေၶၢႆထူဝ်ႇၼဝ်ႈၼႂ်းၵၢတ်ႇ ႁႂ်ႈပိူၼ်ႈၸွမ်းၺွပ်းၶႃႈလူး။ မီးၽၵ်းၵၢတ်ႇၽၵ်းၶဵဝ်ဝႆႉၵေႃႈ ၵႂႃႇတေၶၢႆၼႂ်းၵၢတ်ႇ ပိူၼ်ႈၸွမ်းၺွပ်းၶႃႈၼႃႇ။ မၼ်းပိူဝ်ႈၵၢၼ်ၵႃႉၵၢၼ်ၶၢႆၼႂ်းမိူင်းႁဝ်းၶႃႈ ငၢႆႈလိူဝ်ၼႆႉၼေႃႈ။ ၵႂႃႇၵႃႉၶၢႆယၢၼ်ၵုင်ႇၼေႇပျီႇတေႃႇၵေႃႈလႆႈဢႃႈ။ ပေႃးဝႃႈတႆးႁဝ်းပဵၼ်ဢၼ်ဢွမ်ႇလွမ်ႉၽွမ်ႉသဵင်ပဵင်းပၢင်လႄႈ ႁူမ်ႇလူမ်ႈပၼ် တီႈယူႇႁဝ်း ႁႆႈၼႃးႁဝ်း ႁဝ်းမီးႁႆႈမီးၼႃး မၢင်ၵေႃႉၼႆႉ ၶႅမ်ႉၼႃႇ ဢဝ်ႁဵတ်းတီႈလိုဝ်ႈတီႈသဝ်းဝႆႉ ႁႂ်ႈၵူၼ်းတၢင်ႇမိူင်းမႃးလႄႇၵေႃႈ လႆႈၵိၼ်ငိုၼ်းဢဝ်ၶႃႈ။ ပေႃးဝႃႈႁဝ်းၽွမ်ႉၵၼ် ၵူၼ်းလူင်ႁဝ်းၼေႃႈ ၵူၼ်းလူင်ႁဝ်းၽွမ်ႉၵၼ် လွင်ႈႁူမ်ႇလူမ်ႈႁဝ်းမီး မိူင်းႁဝ်းၶႃႈ ႁႃၵိၼ်ငၢႆႈလိူဝ်မိူင်းၼႆႉၶႃႈၼေႃႈ။ မႅၼ်ႈယဝ်ႉၶႃႈပီႈ ဢေႃႈၶႃႈ ယိၼ်းၸူမ်းၶႃႈ။ ဢၵူႇၸီးပျေႃးတႃႇ ဢၵုင်ႇမၢၼ်ႇတႄႉ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ယူႇတီႈၵူၼ်းႁဝ်းၵူၺ်းၼႆၶႃႈၼေႃႈ။ မၼ်းယူႇတီႈၵူၼ်းႁဝ်းသေဢမ်ႇၵႃး မၼ်းယူႇတီႈပၢႆးဝူၼ်ႉၵူၼ်းလူင်ႁဝ်းၶႃႈၼႃႇ။ ၵူၼ်းမိူင်းၼႆႉ မိူင်းလႂ်ၵေႃႈ မိူၼ်ၵၼ်မူတ်းဢႃႈ။ မၼ်းထၢင်ႇႁၢင်ႈၶတ်းမႃး ၶတ်းၸႂ်ႁဵတ်းမႃးႁႃၵိၼ်ၼႆ တႃႇယူႇလွတ်ႈၼႃႈၽႂ်မၼ်းၵူၺ်း။ ပေႃးၵႃႈ ပေႃးၵူၼ်းလူင်မၼ်းဝၢင်းၽႅၼ်လီၼႆ ဝၢၼ်ႈမိူင်းၼၼ်ႉၵေႃႈ ၶိုၼ်ႈယႂ်ႇ။ ပေႃးၵူၼ်းလူင်မၼ်းၽွမ်ႉၵၼ်မႃးၼႆ ၸုမ်းၸိူဝ်းၼၼ်ႉၵေႃႈ ပေႉပိူၼ်ႈမႃးၶႃႈၼေႃႈ။ မိူင်းႁဝ်းၼၼ်ႉ မီးၶႅပ်းပႂ်ႉႁဝ်းဝႆႉယူႇတႃႇသေႇၶႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈၼေႃႈ။ ဢေႃႈၶႃႈ ၶဝ်သမ်ႉၶႂ်ႈယူႇၶိုင်ၵျႃႉပီႈဝႃႈၼႆၶႃႈၼေႃႈ။ ဢၼ်ယူႇမိူင်းထႆးတႄႉ ၶဝ်ယူႇၶိုင်ၼႆၵေႃႈ ႁူႉၶႃႈၼႃႇၼေႃႈ။ ဢၼ်ႁဝ်းမႃးမိူင်း ဢၼ်တိုၵ်ႉယူႇဝႆႉၼႂ်းမိူင်းတႆး ပေႃးဝႃႈၸၢတ်ႈပၢၼ်ၵူၼ်းမိူင်းတႆး ပဵၼ်ၸိူင်ႉႁိုဝ်ၼႆ မၼ်းႁူႉၵၼ်ယူႇ။ ဢၼ်မႃးယဝ်ႉ ထူပ်းၺႃးၸိူင်ႉႁိုဝ်လၢႆလၢႆၼႆ မၼ်းၸင်ႇဝႃႈ ဢမ်ႇၶႂ်ႈမိူဝ်းၶႃႈၼႃႇ။ ငိုၼ်းတီႈႁဝ်းမႃးႁႃလႆႈၼႂ်း 10 ပုၼ်ႈၼႆႉ ႁဝ်းလႆႈၵဵပ်းၼႆႉ မၼ်းမီးမွၵ်ႈပုၼ်ႈသွင်ပုၼ်ႈၼႆၶႃႈၼႃႇ။ တီႈလိူဝ်ၼႆႉ ပေႃးႁဝ်းမီးလူတ်ႉၵေႃႈ သၢင်ႈၶွၼ်ႇလူတ်ႉ၊ ပေႃးမီးလူတ်ႉၶိူင်ႈ သၢင်ႈၶွၼ်ႇလူတ်ႉၶိူင်ႈၼႃႇ။ ၵမ်းၼၼ်ႉ လူဝ်ႇႁဵတ်းဝႂ်ၶပ်းၶီႇၵေႃႈ ႁဝ်းၵေႃႈႁဵတ်းႁင်းၵူၺ်းၼႆႉ ယၢပ်ႇၼႃႇ၊ ၵေႃႈလႆႈၵႂႃႇၸၢင်ႈပိူၼ်ႈ 4-5 ႁဵင် ဢမ်ႇၸႂ်ႈၶႃႈၼႃႇ ၼေႃႈ။ ၵမ်းၼႆႉ ႁဝ်းယူႇၵႃႈႁွင်ႈၵႃႈႁေႃ လိူၼ် 1,000 2,000 ႁဵင်သွင်ႁဵင်၊ ၵမ်းၼႆႉ လုၵ်ႈဢွၼ်ႇႁဝ်းၵႂႃႇႁူင်းႁဵၼ်း ဝၼ်း 30 50 ဝၢတ်ႇ ၵူႈဝၼ်း။ ၵမ်းၼႆႉ ၵႃႈၼမ်ႉၵႃႈၾႆး ၵႃႈၵိၼ်ၵႃႈယႅမ်ႉ ၵိူဝ်ၽွင်ဝၢၼ် ႁဝ်းသိုဝ်ႉမူတ်း။ ႁဝ်းလႆႈငိုၼ်းလိူၼ်ၵႃႈလႃႇၼႆ လိူၼ် 10,000 ပၢႆ၊ မၢင်ၵေႃႉလႆႈလိူၼ် 9,000။ ဢၼ်ပိူၼ်ႈယူႇၽၢမ်းၵႆၸိူဝ်းၼၼ်ႉ မၢင်ၵေႃႉသွင်ၵေႃႉ ၽူဝ်မေးလႆႈလိူၼ် 15,000။ ၸိူဝ်းၼၼ်ႉ မၼ်းဢမ်ႇၸႂ်ႈဝႃႈ မၼ်းဢမ်ႇၶႂ်ႈမိူဝ်းၶႃႈ၊ ၶႂ်ႈမိူဝ်းၶႃႈ။ ၶဝ်ၵေႃႈၵဵပ်းထွမ်ႇဢမ်ႇတူၺ်း တႃႇတေမိူဝ်း။ ၵမ်းၼႆႉ ပိူၼ်ႈၵႂႃႇႁဵတ်းၽၢတ်ႉသပွတ်ႉဢမ်ႇ ပီၼႆႉၼႆႉ မိူဝ်ႈတင်းမူတ်းတင်းသဵင်ႈ တင်းၽၢတ်ႉသပွတ်ႉ တင်းဝႂ်ႁဵတ်းၵၢၼ်ၼႆႉ ၵူႈၸိူဝ်ႉၵူႈလွင်ႈယဝ်ႉ ပႃးၵႃႈၼၢႆးၼႃႈပွႆးၸႃး ၵႃႈပေႃးမီးၼၢႆးၸၢင်ႈ ၵႃႈၼၢႆးၸၢင်ႈထႅင်ႈ ၶႂ်ႈသဵင်ႈ 20,000 ပၢႆၼႃႇ။ ပိူဝ်ႈသွင်ၵေႃႉၽူဝ်မေး 40,000 ပၢႆၶႃႈၼႃႇ ႁႃတင်းပီတင်းလိူၼ် မၼ်းဢမ်ႇပႆႇလႆႈၵေႃႈလူး။ ဢမ်ႇၸႂ်ႈဝႃႈ ဢမ်ႇၶႂ်ႈမိူဝ်းၶႃႈ။ ယွၼ်ႉပိူဝ်ႈမၼ်းမႃးႁႃၵိၼ်ၼႆၵေႃႈ ၵုမ်ႇပဵၼ်ငိုၼ်းပဵၼ်တွင်း ၸၢႆႇပၼ်ပိူၼ်ႈၼႆ ၵမ်းတင်းမိူဝ်းႁိူၼ်းၵေႃႈ ပိူၼ်ႈတေႁဵတ်းပွႆးတီႈၼၼ်ႈဝႃႈ ၵမ်းပူႇမၼ်းယွၼ်းမႃး ၼၢႆးယွၼ်းမႃး မႄႈယွၼ်းမႃး ၵမ်းၼႆႉ လုၵ်ႈၸၢႆးလူဝ်ႇၵႂႃႇႁဵတ်း လုၵ်ႈယိင်းလူဝ်ႇႁဵတ်းၼႃႇ သူင်ႇမိူဝ်းၼႆ ငိုၼ်းၼႆႉ မၼ်းၵေႃႈဢဝ်ႁူဝ်တၢင်းၵူၼ်းႁၢင်သမ်ႉ သွင်တိၼ်သွင်မိုဝ်းၶႃႈလူး။ ဢမ်ႇၸႂ်ႈဝႃႈ ဢမ်ႇၶႂ်ႈမိူဝ်းၶႃႈၼေႃႈ၊ ဢမ်ႇၶႂ်ႈမိူဝ်းၶႃႈဢေႃႈၼေႃႈ။ ယူႇတီႈၵူၼ်းလူင်ႁဝ်းတႅပ်းတတ်း ၶဝ်သမ်ႉဢမ်ႇႁဵတ်းၼႄၼမ်ႉၼႄတူဝ်ၼႆ မႅၼ်ႈယဝ်ႉၶႃႈ ၼၼ်ႉတႄႉၼႃႇ လွင်ႈတႄႉၶႃႈ။ မႅၼ်ႈမိူၼ်ပီႈလၢတ်ႈလီလီယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ၶႃႈၵေႃႈ တေယွၼ်းၵိုတ်းလိၵ်ႈတီႈၼႆႈသေ ပေႃးမီးတိုဝ်ႉတၢင်းမီးၶၢဝ်းယၢမ်း ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။